ၶႃႈ မႂ်ႇသုင်ဢူၺ်းၵေႃႉၶဝ် တင်းမူတ်းတင်းသဵင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ထူပ်းၺႃးၶႃႈထႅင်ႈဝၼ်းၼိုင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ၶႃႈတေမႃးၼႄပၼ်ဢူၺ်းၵေႃႉၶဝ် လၢႆးပိၵ်ႉ ယႃႇပေႁႂ်ႈပိူၼ်ႈထႅၵ်ႉႁဝ်းၶႃႈလႆႈ ၼိူဝ်ၾဵတ်ႉပုၵ်ႉၼႆၶႃႈၼေႃႈ။ မိူၼ်ၼင်ႇဝႃႈ မီးၵူၼ်းၵႆႉမႃးထႅၵ်ႉသႂ်ႇၼႂ်းၾဵတ်ႉႁဝ်းၶႃႈ ႁဝ်းၶႃႈဢမ်ႇၶႂ်ႈႁႂ်ႈပိူၼ်ႈထႅၵ်ႉပႃးႁဝ်းၼႆၶႃႈၼေႃႈ။ ႁဝ်းၶႃႈၶႂ်ႈပိၵ်ႉဝႆႉၵေႃႈလႆႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးၼႄလၢႆးပိၵ်ႉမၼ်းၼႆၶႃႈၼေႃႈ။ တွၼ်ႈဢူၺ်းၵေႃႉၶဝ် ဢၼ်ဢမ်ႇပႆႇမေႃၼၼ်ႉၼႆၶႃႈၼေႃႈ။ ၶႃႈ တင်းသုတ်းၶႃႈၼေႃႈ ၸဝ်ႈၵဝ်ႇပဵၼ်မႃးတူၺ်းၼႆႉ ၽၢၵ်ႇဢူၺ်းၵေႃႉၶဝ် ၸွႆႈၶဝ်ႈတိတ်းတၢမ်းပၼ်ၶွင်ယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ ၶႃႈ တွၼ်ႈတႃႇႁဝ်းၶႃႈတေမႃးပိၵ်ႉၶႃႈၼေႃႈ ႁဝ်းၶႃႈတေလႆႈၶဝ်ႈမႃးတီႈၼႂ်းၾဵတ်ႉၶႃႈၼႃႇ ၼႆၶႃႈၼေႃႈ။ ၶဝ်ႈၼႂ်းၾဵတ်ႉၶႃႈၼေႃႈ။ ၵမ်းၶႃႈၼႃႇ တေၶိုၼ်းမႃးၼႄ ပေႃးၶဝ်ႈမႃးၾဵတ်ႉၶႃႈၼေႃႈ တေမႃးၺႃးၼႃႈၼႆႉၼႆၶႃႈၼႃႇ။ မႃးၺႃးၼႃႈၼႆႉၶႃႈၼေႃႈ။ ပေႃးယဝ်ႉ ဢူၺ်းၵေႃႉၶဝ် ၶဝ်ႈမႃးတီႈဢၼ်ပဵၼ်သၢမ်ၶိတ်ႇၼႆႉၶႃႈၼေႃႈ။ ၼႆႉၶႃႈၼႃႇ ၼႆႉၶႃႈၼေႃႈ ၼႆႉၶႃႈၼႃႇ။ ယဝ်ႉၵေႃႈ လိူၼ်ႈလူင်းမႃးၶႃႈၼေႃႈ။ လိူၼ်ႈလူင်း လိူၼ်ႈလူင်းၶႃႈၼေႃႈ။ လိူၼ်ႈလူင်းယဝ်ႉၵေႃႈ မႃးႁႃသတိၼ်ႇၶႃႈၼေႃႈ။ သတိၼ်ႇ သတိၼ်ႇ ၼႆႉၶႃႈၼႃႇ ၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းၶဝ်ႈသတိၼ်ႇထႅင်ႈၶႃႈၼေႃႈ။ ပေႃးဢူၺ်းၵေႃႉၶဝ် ၶဝ်ႈမႃးၼႂ်းသတိၼ်ႇၶႃႈၼေႃႈ တေမႃးႁၼ်ဝႃႈ ထႅၵ်ႉ ၼႆႉၶႃႈၼေႃႈ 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 ၼႆႉၶႃႈၼေႃႈ။ ၵမ်းၶႃႈ ၶိုၼ်းၼႄထႅင်ႈၵမ်းၶႃႈၼေႃႈ။ ယဝ်ႉၵေႃႈ ၶဝ်လိူၼ်ႈလူင်းမႃးၶႃႈၼေႃႈ။ လိူၼ်ႈလူင်းမႃး လိူၼ်ႈလူင်းမႃး လိူၼ်ႈလူင်းမႃးၶႃႈၼေႃႈ။ မၼ်းတေမီးၼႂ်းၼႆႉၶႃႈၼေႃႈ။ ၼႂ်းပဵၼ်ထႅဝ်ၼႆႉၶႃႈၼေႃႈ။ ၼႂ်းမူႇၼႆႉၶႃႈၼႃႇ ၼႆႉၶႃႈၼေႃႈ။ တေမီးႁၢင်ႈသေႃး ယဝ်ႉၵေႃႈ မီးႁၢင်ႈၵူၼ်းၼႆႉၶႃႈၼေႃႈ။ ယဝ်ႉၵေႃႈ မီးၼႆႉၶႃႈၼေႃႈ။ တူၺ်းတီႈငၢႆႈငၢႆႈမၼ်းၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇၶႃႈၼေႃႈ။ ပေႃးၵေႃႈ ၶဝ်တဵၵ်းၶဝ်ႈၵႂႃႇ တေမီးသၢမ်မူႇၶႃႈၼေႃႈ။ ၼႆႉ ၼႆႉၶႃႈၼႃႇ ၼႆႉၶႃႈၼႃႇ။ ၼိုင်ႈ သွင်ၶႃႈၼေႃႈ။ သၢမ်ၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ၼႆႉၶႃႈၼႃႇ။ ၼႆႉ ဢူၺ်းၵေႃႉၶဝ်ၵေႃႈ မႃးပိုတ်ႇပၼ်ၼႆၶႃႈ။ ဢၼ်ၼႆႉတႄႉ ၶႃႈပိုတ်ႇယဝ်ႉၼႆၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၶဝ်ပိုတ်ႇၼႆ မၼ်းတေမီးပၼ်ၼႆၶႃႈၼေႃႈ။ မၼ်းတေပဵၼ်ဝႆႉ ဢွပ်ႉ ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ မၼ်းတေပဵၼ်ဝႆႉၼႆၶႃႈၼေႃႈ။ ၼႆၶႃႈၼႃႇ။ တႄႉမၼ်းတေပဵၼ်ဝႆႉ ဢွပ်ႉ ၼႆၶႃႈၼႃႇ။ ဢူၺ်းၵေႃႉၶဝ် မႃးပိုတ်ႇဢွၼ်ႇၼႆၶႃႈၼေႃႈ။ ၼႆၶႃႈၼေႃႈ။ မႃးပိုတ်ႇၼႆၶႃႈၼေႃႈ။ ပိုတ်ႇၼႆယဝ်ႉၵေႃႈ မႃးပိုတ်ႇထႅင်ႈဢၼ်ၶႃႈၼေႃႈ။ ပိုတ်ႇၼႆယဝ်ႉၶႃႈၼႃႇ။ ၵေႃႈပိုတ်ႇထႅင်ႈတၢင်းတႂ်ႈၼႆၶႃႈၼေႃႈ။ မၼ်းတေမီးသွင်ထႅဝ် ၼႆႉၵေႃႈ ၶဝ်မႃးပိုတ်ႇပၼ်တင်းသွင်ဢၼ်ၶႃႈၼေႃႈ။ ႁႂ်ႈၼႆၵေႃႈ ၶႅမ်ႉလႅပ်ႈၵႂႃႇယဝ်ႉၼႆၶႃႈၼေႃႈ။ ၼႆၶႃႈၼေႃႈ။ ႁႂ်ႈမၼ်းပဵၼ်ဢွၼ်ႇတင်းသွင်ဢၼ်ၶႃႈၼေႃႈ။ ၼႆၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၶဝ်ၼႆၵေႃႈ ပိူၼ်ႈၵေႃႈတေမႃးထႅၵ်ႉၶႆႈႁဝ်းဢမ်ႇလႆႈယဝ်ႉၼႆၶႃႈၼေႃႈ။ ပိူၼ်ႈတေမႃးထႅၵ်ႉၶႆႈၼႂ်းႁဝ်းဢမ်ႇလႆႈၼႆၶႃႈၼေႃႈ။ ၼႆၶႃႈၼေႃႈ။ ပေႃးပိူၼ်ႈဝႃႈ ၶႅပ်းႁၢင်ႈမႃး ဢၼ်ပဵၼ်ဢီႈသင်ဢီႈသင် မိူၼ်ၸိူင်ႉၼၼ်ၶႃႈၼေႃႈ။ ၶဝ်ၵေႃႈပိၵ်ႉၼႆၵေႃႈ ယဝ်ႉယဝ်ႉၼႆၶႃႈၼေႃႈ။ ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးၵႃႈၼႆႉၼိုင်ႈၼႆၶႃႈၼေႃႈ။ ဝူၼ်ႉဝႃႈ တေမီးၽွၼ်းလီတေႃႇဢူၺ်းၵေႃႉၶဝ်ယူႇၼႆၶႃႈၼေႃႈ။ ပေႃးဝႃႈ ၶႂ်ႈပိၵ်ႉၼႆၵေႃႈ တူၺ်းတူၺ်းၵေႃႈ ၵႂႃႇပိၵ်ႉ တူၺ်းၸွမ်းၵေႃႈ ၵႂႃႇပိၵ်ႉၼႆၶႃႈၼေႃႈ။ ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၵွႆႈထူပ်းၵၼ်ၼႂ်းဝီႇတီႇဢူဝ်ႇၼႃႈၼႆၶႃႈၼေႃႈ။ ၶႃႈ။